မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ် 8၊ လိူၼ် 18 ၸႂ်ႈ လိူၼ် 8 ယဝ်ႉယူဝ်ႉ။ လိူၼ် 8 ဢင်းၵိတ်ႉ။ တၢင်းၼႃႈၵေႃႈ 12 တၢင်းပၢႆၵေႃႈပဵၼ် 21 ဢမ်ႇၸႂ်ႈထီႇၼႃႇ ဢမ်ႇၸႂ်ႈထီႇၼႃႇ။ မိူဝ်ႈၼႆႉႁဝ်းတေမႃးႁဵၼ်းဢၼ်တူဝ်ၼႆႉၼေႃႈ၊ ၶူးတေမႃးသွၼ်ပၼ်တူဝ်မႆႉၵဵၼ်ၶႃႈ။ တူဝ် A တၢင်ႇႁေၵေႃႈမီး ၼ ၽႅတ်ႈႁေ မီး မ ၽႅတ်ႈႁေၵေႃႈမီး ဝ ၽႅတ်ႈၼႃႇၼွင်ႉၼႃႇ။ တူဝ်ထီႉၼိုင်ႈၶႃႈ ယေႃႇဢေႇၼေႃႇယဵၼ်ၼေႃႈ၊ ယေႃႇဢေႇၼေႃႇယဵၼ်။ ပဵၵ်ႉသမ်ႉဝႃႈ လွၵ်းလၢႆးၵၢၼ်ဢွၵ်ႇသဵင် မိူၼ်ၼင်ႇပဵၼ်ယၵ်းၸမ်ႈသေတႃႉၵေႃႈ ပေႃးပဵၼ်တူဝ်သဵင်တႅမ်ႇ ႁႂ်ႈၼွင်ႉၶဝ်တွင်းဝႆႉဝႃႈ ပဵၼ်သဵင်ၸမ်ႈၼႃႈသဵင်သဵင်ၼေႃႈ။ ယေႃႇဢေႇၼေႃႇယဵၼ်၊ လေႃႇဢေႇၼေႃႇလဵၼ် မႆႉဢဵၵ်ႇ လဵၼ်ႉၶႃႈ၊ ဢွၵ်ႇသဵင်ၸမ်ႈတႂ်ႈၼေႃႈ။ ၸေႃႇဢေႇၼေႃႇၸဵၼ်၊ ၸေႃႇဢေႇၼေႃႇၸဵၼ် ယၵ်းၸမ်ႈၶႃႈၼေႃႈ၊ ၵေႃႈပဵၼ်တူဝ်သဵင်ၵၢင်။ ႁေႃမေႃဢေႇၼေႃႇမဵၼ်၊ ႁေႃမေႃဢေႇၼေႃႇမဵၼ်။ ၶေႃဢေမေႃၶဵမ်ၶႃႈ၊ တေႃဢေမေႃတဵမ်ၶႃႈ။ ယၵ်းၸမ်ႈၼႃႇၼွင်ႉၼႃႇ၊ တူၺ်းတူဝ်လိၵ်ႈတႆးမၼ်းလီလီၼႃႇ။ ၶေႃဢေမေႃၶဵမ်၊ ၶေႃဢေမေႃၶဵမ် ဢွၵ်ႇသဵင်ၸမ်ႈၼႃႈ။ လေႃႇဢေမေႃလဵမ် မႆႉဢဵၵ်ႇ လဵမ်ႉၶႃႈၼေႃႈ။ ဢေႃဢေဝေႃဢဵဝ် ယၵ်းၸမ်ႈၶႃႈၼေႃႈ။ ဢေႃဢေဝေႃဢဵဝ်၊ ရေႃဢေဝေႃရဵဝ် ရဵဝ်၊ လေႃဢေဝေႃလဵဝ်။ ဢၼ်ၼႆႉသၼ်ႇလိၼ်ႉ၊ ဢၼ်ၼႆႉဢမ်ႇသၼ်ႇလိၼ်ႉ။ ႁေႃဢေဝေႃႁဵဝ်၊ ၵေႃရေႃဢေငေႃၵရဵင်ႇ၊ ၸေႃဢႆၸႂ် ၵရဵင်ႇၸႂ်၊ ပေႃရေႃဢေဝေႃပရဵဝ်၊ ၾေႃဢႆၾႆ ပရဵဝ်ၾႆ၊ လေႃဢေလႄ ႁေႃဢေၼေႃႁဵၼ် လႄႁဵၼ်။ ၵႂႃႇငဝ်းၶိုၼ်းၶႃႈ။ ယဵၼ်ၶႃႈၼေႃႈ၊ ယေႃႇဢေႇၼေႃႇယဵၼ် ပွင်ႇဝႃႈ တေလပ်းသိင်ႇဢႃႈ ၵၢင်ၶမ်ႈၼႆၵေႃႈလႆႈၶႃႈ ယဵၼ်။ လေႃႇဢေႇၼေႃႇလဵၼ် မႆႉဢဵၵ်ႇ လဵၼ်ႉ၊ လဵၼ်ႉတူဝ်ၼႆႉ ပွင်ႇဝႃႈ လွၼ်ႉလဵၼ်ႈၶႃႈၼေႃႈ။ ၸဵၼ် ၸဵၼ်တူဝ်ၼႆႉ ပွင်ႇဝႃႈ ၶျတ်းၸဵၼ် ပွင်ႇဝႃႈ ၸႅင်ႈလႅင်းၶႃႈၼေႃႈ။ မဵၼ် မဵၼ်ၵေႃႈ ပွင်ႇဝႃႈ သႅဝ်မၼ်းမဵၼ်။ ၶေႃဢေမေႃၶဵမ်၊ ၶဵမ်ၵေႃႈပဵၼ်ၶဵမ်ၶႃႈ၊ ၶဵမ်ယဵပ်ႉၶူဝ်းၶႃႈၼေႃႈ၊ ၶဵမ်ယဵပ်ႉၶူဝ်းၵေႃႈလႆႈ ဢဵင်ႇ တီႈပၢႆမၼ်းလႅမ်လႅမ်ၼႃႇၶႃႈ။ ၶဵမ် တဵမ် တဵမ် တူဝ်ၼႆႉ ၵႂၢမ်းတႆးႁဝ်း ပွင်ႇဝႃႈ တဵမ်ၶႃႈၼေႃႈ။ သႂ်ႇႁႂ်ႈမၼ်းတဵမ်တဵမ်လႄႈ။ ၶဵမ် ၶဵမ် တူဝ်ၼႆႉ ပွင်ႇဝႃႈ ၸဵမ်ၶႃႈၼေႃႈ။ ၶဵမ် တူဝ်ၼႆႉ ပွင်ႇဝႃႈ ၸဵမ်ၵိူဝ်ၶႃႈၼေႃႈ။ ၵိူဝ်ဝၢၼ်ၼႆႉ ၶဝ်ႁွင်ႉဝႃႈ ဝၢၼ်ၶႃႈၼေႃႈ။ မိူၼ်ၼမ်ႉၼူမ်း ၶဝ်ႁွင်ႉဝႃႈ ဝၢၼ်ၶႃႈ။ တႆးႁဝ်းၼႆႉ တေႁွင်ႉဝႃႈ ၸဵမ်မူတ်း။ ၶဵမ် တူဝ်ၼႆႉ မိူၼ်ၸိူင်ႉဝႃႈ ၸဵမ်ၵိူဝ်ၶႃႈ၊ ၵိူဝ်ၼမ်ႉပၢင်ႇလၢႆႇ ၸဵမ်ၼမ်ႉပၢင်ႇလၢႆႇ ၸဵမ်ၵိူဝ်ၼႆႉ ႁဝ်းသႂ်ႇၽၵ်း ၽိတ်ႉၵိူဝ်ၼႆႉ မႃးၽွင်ႈ ၸဵမ်ၵိူဝ်ၼႃႇ။ ၵႂၢမ်းထႆး တေႁွင်ႉဝႃႈ ၶဵမ်။ ပေႃးမိူၼ်ၸိူင်ႉ ပႃႈၵူၼ်းၼႆႉ ၶဵမ်မၢၵ်ႈလႄႈၼႆႉ မိူၼ်ၼင်ႇဝႃႈ မႄႈပႃႈၵေႃႈ ၶီႈထီႇၼႃႇ ၼႆဝႃႈ။ လဵမ်ႈၶႃႈ၊ လေႃႇဢေႇမေႃလဵမ် မႆႉဢဵၵ်ႇ လဵမ်ႉ၊ ၼင်သိုဝ်သွင်လဵမ်ႈ၊ လဵမ်ႈၼႆႉ ပဵၼ်ပပ်ႉၶႃႈ၊ ၼိုင်ႈလဵမ်ႈ သွင်လဵမ်ႈ၊ ၼိုင်ႈပပ်ႉ သွင်ပပ်ႉၶႃႈၼေႃႈ။ ဢဵဝ် ဢဵဝ်ၵေႃႈ ပဵၼ်ဢႅဝ်ၵူၼ်းၶႃႈ။ ရဵဝ် ရဵဝ် တူဝ်ၼႆႉ ပွင်ႇဝႃႈ ဝႆးၶႃႈၼေႃႈ။ လဵဝ် တူဝ်ၼႆႉ ပွင်ႇဝႃႈ ႁဵတ်းဢမ်ႇ မၼ်းလီၶႃႈ။ လဵဝ် တူဝ်ၼႆႉ ပွင်ႇဝႃႈ ဢမ်ႇလီ။ ႁဵဝ် ႁဵဝ် တူဝ်ၼႆႉ ပွင်ႇဝႃႈ ႁူၺ်ႈၶႃႈ။ ၵရဵင်ႇၸႂ် ၵရဵင်ႇၸႂ် ၵႂၢမ်းတႆးၶႃႈၼေႃႈ၊ ဢႃးၼႃႇၼႃႇ။ ၵရဵင်ႇၸႂ် မႆႉၵႃႉၶေႃ ဢႃးၼႃႇၼႃႇလႄႈ ဢမ်ႇႁတ်းယွၼ်း ဢမ်ႇႁတ်းယွၼ်း ဢမ်ႇႁတ်းလၢတ်ႈ။ ပရဵဝ်ၾႆး ပရဵဝ်ၾႆးၵေႃႈ မိူၼ်ၼင်ႇဝႃႈ ပဵဝ်ၾႆးၼၼ်ႉၶႃႈၼေႃႈ၊ ပဵဝ်ၾႆး။ လႄႁဵၼ် လႄႁဵၼ် မၢႆထိုင်ဝႃႈ မၼ်းဝၢႆႇၵႂႃႇတၢင်း မၼ်းဝၢႆႇၵႂႃႇႁၼ် လႄႁဵၼ် ဝၢႆႇၵႂႃႇႁၼ်။ ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ၊ ဢမ်ႇသိုဝ်ႉပပ်ႉလိၵ်ႈႁဵၼ်း ဢမ်ႇသဵင်ႈငိုၼ်းၼႆ မူၺ်ႉပဵၼ်ၼႃႇၼွင်ႉၼႃႇ။ မႂ်ႇသုင်ၶႃႈ။